ဢၼ်ၼႆႉၵေႃႈ ၸဝ်ႈမၼ်းၼႃႇ တေမီးၸေႇတၼႃႇ မႃးပူႇၸေႃႇၵၼ်ႇတေႃး ႁဝ်းပေႃးမီးသုၵ်ႉမီးလၢပ်ႈ ဢၼ်ၵေႃႈ မၼ်းၸဝ်ႈမၼ်းၼႃႇ ႁႂ်ႈလႆႈၵိၼ်လိူဝ်လူႇလိူဝ် မီးၸူၵ်ႈမီးလၢပ်ႈၵႂႃႇတင်းလၢႆ ပႆၼႆႉ ပႆၼႆႉ ႁူဝ်လွတ်ႈပႆၼႆႉ ဢွင်ႇၵဵမ်ႇတေႉတေႉ မူတ်းမူတ်း မၼ်းၼၢင်းမႅၼ်ႈ မၼ်းၵႂႃႇ မၼ်းၵိၼ်မၼ်းၼွၼ်းၼႃႇ သူးတွင်း သူးတေႃႇၵွင်း ႁႂ်ႈလႆႈပွင်ၽေႃႇ သူးတေႃႇၵွင်း ယႃႇလႆႈပွင်ၽေႃႇ သူးတေႃႇမႅၼ်ႈ ႁႂ်ႈလႆႈလၢတ်ႈတေႃႇ ပႂ်ႉသူးတေႃႇမႅၼ်ႈ ယႃႇလႆႈလၢတ်ႈတေႃႇ လူင်ၼႆႉ တင်းလူင်တင်းလၢႆ ၵႃႈပဵၼ်ၶေႃႈၵေႃႈ ပဵၼ်မႃး ၶေႃႈတၢင်းတူဝ် ၶေႃႈတၢင်းလၢႆ ၶေႃႈဢၼ်ၵဝ်ႇ ၶေႃႈပူႇႁူႉ ၶေႃႈၸႃႇတေႉ ၶေႃႈယႃႇႁူႉ ဢၼ်ပဵၼ်ၽေးၼမ်ႉၽေးၼႃႈ ၽေးပိုၼ်းၽေး ၽေးပီႈၵွင်ႈ ၽေးဢွၵ်ႇ ၽေးလၢပ်ႇ ၽေးပိုၼ်းမႃး ပိုၼ်းမႃး ၽေးဝၼ်းၶႃႈ ၸိုဝ်ႈၶႃႈသဵင် ပိူၼ်ႈၵိၼ်လဵၵ်ႉတဵၵ်းပဵၵ်ႉ ၵိၼ်ၸိူင်ႉၼႆ မဵဝ်းလီတင်းဝၼ်း မၼ်းၽွင်တင်းလၢႆ ႁႂ်ႈလႆႈၵႂႃႇၸူးသႅၼ် လႆႈပဵၼ်ၸူးမူင်ႈ ဢဝ်ၼႆႉၵေႃႈ ႁႂ်ႈလႆႈလီ တွၼ်းၸိုဝ်ႈၵႂႃႇပဵၵ်ႉၵၼ် ၵေႃႈႁႂ်ႈလႆႈမီးငိုၼ်းမီးၶမ်း မီးၶိတ်ႇမီးတၢၼ်း မီးၼႃႈမီးလူတ်ႉ မီးၵႃးမီးမႃး ပဵၼ်ၸုင်ႇတေထူၼ်ႈ မီးထႅင်ႈၵိၼ်လႆႈၵိၼ်တၢၼ်း လူႇလႆႈလူႇတၢၼ်း ဢဝ်ၼႆႉၵေႃႈ မၼ်းၸဝ်ႈၼႃႇ မီးၶဝ်ႈမီးငိုၼ်းမီးၶမ်းၵိၼ် ယႃႇမူၵ်းၸူၵ်း ယႃႇယွမ်းၵိၼ် ယႃႇၸဵင်ႇလူႇၸဵင်ႇ ဢၼ်လႆႈဝႆႉၵႂႃႇ ၵူႈၸၢင်ႈႁဝ်း ၵမ်းၶိုၼ်းမိူင်း လီပၢၼ်မၢၼ်ႇ ၵၼ်ပဵၼ်ၵတ်းယဵၼ် ထမ်းၸႂ် ယႃႇႁၢင်ႈယႃႇႁႃ တၵႃႇတၵၢင်ႇ ႁႂ်ႈလႆႈၸဵဝ်းႁွတ်ႈၸူးထိုင် မိူင်းၽူႈမိူင်းမၢၵ်ႈ မိူင်းဢမၼ်ႇယၢၵ်ႈ ဢၼ်ၼႆႉၵေႃႈ မၼ်းႁႂ်ႈလႆႈမီး ၸၢင်ႈဝႃႈလႆႈမီး တၢင်းၵႃႉတၢင်းၶၢႆၵေႃႈ ႁႂ်ႈလႆႈသိုဝ်ႉႁႃၶၢႆ ၸူဝ်ႈၽုၵ်ႇ ၸၢင်ႈမႃးႁူမ်ႈပူၵ်းၵွၼ်ႇ ႁႂ်ႈလႆႈၵိၼ်လႆႈလူႇလႆႈၵိၼ် ထုၵ်ႇတူၼ်ႈလၢတ်ႈ မီးၸုၵ်းမီးလၢပ်ႈ မီးသီႇမီးမၼ်ႈ ၼၵ်းၵၼ်တင်း ထုၵ်ႇပၸမ်ႇပႃႇ ဢၼ်လႆႈ ပၵ်းမႁႃလႄႈ ဝႃႈၸွင်ႇပဵၼ်လႆႈ ၵတ်းလႆႈယဵၼ် လႆႈၵိၼ်လႆႈလူႇ ပီႈပီႈ ၸုၵ်းတဵမ်ထူၼ်ႈ ၵၢင်ထုၵ်ႇပၸမ်ႇပႃႇ ဢၼ်ၼႆႉၵေႃႈ ဢၼ်တၼ်းၼႃႇ လႆႈလူႇလႆႈတၢၼ်း တႃႇမႄႈလႆႈတၢၼ်းတူၺ်းယွင်ႈ လႆႈလူႇတၢၼ်းတူၺ်းယွင်ႈ ဢၵျူဝ်းမၼ်းတူၺ်းၼႃႇ မႅင်းမႆႈၸွင်ႇ လႆႈၵမ်ႇၽၢၼ်ႇ တၢင်းၸၢတ်ႈၼႆႉ တၼ်းၼႃႇ တေမႃးလႆႈလူႇတၢၼ်းမၢၵ်ႇ ၶဝ်လႆႈတၢၼ်းမၢၵ်ႇ လႆႈလူႇတၢၼ်းမၢၵ်ႇ ၶဝ်လႆႈတၢၼ်းတူၺ်း ႁႂ်ႈလႆႈယူႇမူၼ်ႈသိူဝ်းၸႂ် ယူႇတူဝ်ၸၢမ်းၸႂ် ၸႂ်ၸၢမ်းၸႂ် ၵတ်းယဵၼ်ယဵၼ် ႁႂ်ႈပေႃးလွတ်ႈၽေးၶဵၼ် ႁႂ်ႈယူႇလီမီးငိုၼ်း ႁႂ်ႈလီၵိုၵ်းပိုၼ်း တဵမ်ငိုၼ်းတဵမ်ၶမ်းတဵမ်ၶဝ်ႈ ပႃးၽႂ်ၸၢင်ႈမႃး ဝၵ်းပႂ်ႇၵေႃႈ ႁႂ်ႈလႆႈႁႃငိုၼ်းၼႃႇ တဵမ်ၵမ်ႇမႃႇၶမ်းမႃး တဵမ်ၵွပ်ႈလူၺ်ႈတၢင်းတူဝ်ယႂ်ႇ ၶိုၼ်ႈၼႂ်းၸိုဝ်ႈၼင်ႇ လိူၼ်ဝၼ်း လႃႈဝၼ်း ၼႃႈသႂ်ဝၼ်း ၼႃႈတၼ်း ၵူႈမူႇၼုမ်ႇ ၵူႈမူႇတေႃႇလိူၼ်မူၼ်း ပဵၼ်ၵူၼ်းမႃးတႃႇလႂ်ပၢၼ်လႂ် ပဵၼ်ၵူၼ်းလီၽီတေႃႇၵိၼ်မႃး တၵႃႇတၵၢင်း ႁႂ်ႈလႆႈပဵၼ်ပေႃႈသႃမီး တင်းပဵၼ်ၵူႈၸိူဝ်ႉၵူႈၼၢင်း ၵူႈယႂ်ႇၵူႈတၢၼ်း ၵူႈပၢၼ်ၼၢင်းၽၢၼ် ယႃႇႁႂ်ႈႁူႉတၢင်းလူႉ ယႃႇလႆႈမီးတၢင်းလီ ယႃႇႁႂ်ႈလႆႈၶဵင်ႇၵမ်ႇၸၢမ်ႇ တႃႇတၼ်းၼႃႇ တေမႃးတႃႇလႂ်ပၢၼ်လိူၼ် မီးငိုၼ်းမီးၶမ်းမီးၶဝ်ႈၵိၼ် ယႃႇမူၵ်းၸူၵ်းၵႂႃႇယွမ်းပိၺ်ႇၺႃႇ ၸူးဝၢင်းၸိူင်ႉမႆႉၵႆႉၵဝ်ၸၢင်ႈ မိူင်းၶမ်းမႃး တီႈပၢၼ်တီႈၵတ်းတီႈယဵၼ် တီႈမီးၽေးၶဵၼ် တီႈမိူင်းၽုၵ်ႇမိူင်းမၢၵ်ႇ တီႈမိူင်းဢမႃႇရမ်ႇယၢၵ်ႈ မီးပၢၼ်ပၢၼ်တီႈတဵင်ႈ ဝဵင်းၶဵင်ဝဵင်းၶမ်း ၼၼ်ႉသေၵမ်းၵေႃႈ ၵႂႃႇပဵၼ်ၶဝ်ႈပဵၼ်ငိုၼ်းပဵၼ်ၶမ်း မႆႈပုတ်းမႆႈပဵၼ် တီႈၼမ်ႉပူႇႁႃႈလူဝ်ႇ လႆႈမႃးတီႈၼမ်ႉမွင်ႇႁႃႈလူဝ်ႇ လႆႈမႃးတီႈၼမ်ႉၵေး ၵႂႃႇလႆႈလုၵ်ႈလႆႈမေး ၵႂႃႇယၢမ်းၽူဝ်လီ ယၢမ်းမေးလီ မေႃႁၵ်ႉမေႃပႅင်း ႁၵ်ႉၸဝ်ႈႁၵ်ႉၸဝ်ႈႁၵ်ႉပူႇ မေႃႁႂ်ႈမႅၼ်ႈမႅၼ်ႈယုၵ်ႉမႅၼ်ႈၼမ်ၵၼ် ႁႂ်ႈပဵၼ်ဢၼ်မႃးဢၼ်ထွၵ်ႈ ၵမ်ႉၵႅမ်ႈၸႅင်ႈတူၺ်းၵၼ် ဢၼ်တီႈၵႂႃႇမၼ်းၸဝ်ႈၼႃႈ ႁႂ်ႈလႆႈလႅၼ်ႈတူၺ်း တီႈၵႂႃႇတွၼ်း တီႈတေပဵၼ်ဝႆႉ ပီႈၸုၵ်းၸဵင်ႇၵူၼ်း ႁႂ်ႈလႆႈမူၼ်ႈပျေႃႇ ၵိၼ်ၶဝ်ႈၵႂႃႇၵိၼ်ၸၢမ်းၸႃႉ ၵူႈၶိင်ႇၵူႈယၢမ်း ၵူႈၶၢဝ်းၵူႈမူင်း သူးတွင်းတိူင်ႇပၼ် ၵူႈၸိူင်ႉမၼ်းၵမ်းၼႆႉ တီႈၵမ်းၵႂႃႇ မၼ်းမီးၸိတ်ႉတႃႇလႄႈ ဝိတၼ်ႇ ၵႆႉဝႆႉၵႆႉၶႃ ၵႆႉႁႃတၢင်းလီသႂ်ႇတူဝ် ဢၢႆႈၸဝ်ႈပၢၵ်ႇမႃး ၸဝ်ႈမၢၵ်ႇမူဝ် ဢဝ်တူဝ်ႁွမ်မႃး ၸဝ်ႈမၢၵ်ႇတေဝႃႈ ႁႂ်ႈပိူၼ်ႈၼင်ႈမေႃၼမ်ထႃႇၵႂႃႇ တင်းလၢႆပီဢၼ်ပီႁႅၵ်ႈ ၵူၼ်းၼႆႉၵူၼ်းႁၵ်ႉ ပီဢၼ်ပီမႃး ၵူၼ်းၼႆႉၵူၼ်းမႃး တေမႃးတေတွၵ်ႇ တေမႃးသိုဝ်ႉပၼ် ႁဵတ်းၵၢၼ်ၵူၼ်းႁၵ်ႉ ၸုင်ႇတေႃႇတူၵ်းပၢင် ပီႇလိၵ်ႈပဵၼ်ၵႅတ်ႇၼႆႉ ၶျၢမ်းတႃႇ ဢၼ်ၼႆႉၵွၼ်ႇ တၢင်းၼႃႈႁႃၸဝ်ႈလႆႈပဵၼ် သၼ်ႇတိၼႃႇပၢၼ် ၵူၺ်းဢၼ်ၼၼ်ႉ ၼင်ႇၶႂ်ႈလႆႈၵိူတ်ႇပဵၼ် ႁႂ်ႈလႆႈထိုင်တီႈယဝ်ႉ လႆႈႁွတ်ႈတီႈပၢႆ ႁႂ်ႈလႆႈထိုင်ယိူင်းမၢႆ တၢင်းထူပ်းပၸ်ႉၸုပၼ်ႇၼႆႉ သိုပ်ႇၵၢၼ်ပႄႇတၢၼ်ႇ မူတ်းသႂ် ပီႈယဝ်ႉ တုၵ်ႉၵရေႃး ၵႂႃႇပဵၼ်တႃႇ တၼ်းတု မႃးလႆႈပဝၼ်း တူၼ်တႃႇယုၽဝ ဢၽိဝႃႇတၼႃႇ ၵေႇၼိတၼ်ႇတိ တမ်ႇပရပၸ်ႉၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉသတိ ဢႃႇယု ဝၼ်ႇၼေႃး သုၶံ ပလံ သႃႇထု သႃႇထု။